မႂ်ႇသုင်ၶႃႈ။ ႁႅင်းၵၢၼ်ယိင်းၵေႃႉၼိုင်ႈ ထုၵ်ႇၺႃးၵႃးၽႃႇလူတ်ႉ သဵင်ႈသၢႆၸႂ် တီႈမိူင်းထႆး။ မိူဝ်ႈဝၼ်းထီႉ 1 လိူၼ်ထူၼ်ႈထီႉ 1 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း မွၵ်ႈ 10 မူင်းၼၼ်ႉ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈမိူင်းသႃႇၸိူင်းသဝ်း လႆႈႁပ်ႉတိူင်ႇလၢတ်ႈဝႃႈ ပဵၼ်ၽေးၵိုင်ႉၵၢင်ႉ ၵႃးၽႃႇၵူၼ်းၶၢမ်ႈတၢင်း တီႈႁိမ်းႁွမ်းသဵၼ်ႈတၢင်း သူႇဝိၼ်းထဝူင်း ၾၢႆႇၶဝ်ႈမိူင်းၵွၵ်ႇ တီႈၸႄႈဝဵင်းမိူင်း ၸႄႈတွၼ်ႈသႃႇၸိူင်းသဝ်းၼႆၶႃႈဢေႃႈ။ ႁဵတ်းၼၼ်ႁႃႉၵေႃႈ လႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇထူပ်းႁၼ်ၶၢပ်ႈတူဝ် ၼၢင်းၼၢင်း ဢႃႇယုလႆႈ 42 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ။ ပေႃးယဝ်ႉၵေႃႈ ႁူပ်ႉထူပ်းႁၼ်ပႃး ၵႃးတၢင်းၼႃႈၼႆႉ မီးႁွႆးၽႃႇဝႆႉ မၢၼ်ႇၵေႃႈတႅၵ်ႇၼႆၶႃႈဢေႃႈ။ ၵူၼ်းႁေႃႈၵႃးၼႆႉ ၸိုဝ်ႈႁွင်ႉဝႃႈ ၼၢႆးယေးလဵၼ်း ဢႃႇယုလႆႈ 31 ပီ ပဵၼ်ၵူၼ်းမိူင်းႁူမ်ႈတုမ်ၼႆၶႃႈ။ ၼၢႆးယေးလဵၼ်းလၢတ်ႈၼႄဝႃႈ ၽွင်းၶိင်ႇၶၢဝ်းလိုဝ်ႈပီမႂ်ႇၼႆႉ ဢွၼ်လုၵ်ႈမေးၵႂႃႇလႄႇတီႈ ၽတ်ႉထယႃး ႁႃႉၵေႃႈ တေပွၵ်ႈၶိုၼ်းတီႈလိုဝ်ႈတီႈမိူင်းၵွၵ်ႇ မိူဝ်ႈၽွင်းတီႈႁေႃႈၵႃးမႃးယူႇၼၼ်ႉၼႆ တူၺ်းဢမ်ႇႁၼ်ၼၢင်းၼၢင်းၼႆၶႃႈ။ ႁဵတ်းၼၼ်ႁႃႉၵေႃႈ ၸင်ႇလႆႈၽႃႇသႂ်ႇၼင်ႇႁႅင်း ႁဵတ်းၸိူင်ႉၼႆၶႃႈ။ ဝႃႈႁႄႉပဵၼ်ယဝ်ႉၼႆ မၼ်းၸၢႆးၼႆႉၵေႃႈ လႆႈၵိုတ်းၵႃး ႁႃႉၵေႃႈ လူင်းမႃး လႆႈႁူပ်ႉထူပ်းႁၼ် ဢူၺ်းၵေႃႉၼၢင်းၼၢင်းၼႆၶႃႈဢေႃႈ။ ထၢမ်ၵႂႃႇထၢမ်မႃး လႆႈႁူႉဝႃႈ မိူဝ်ႈတႄႇမၼ်းၼႆႉ ၼၢင်းၼၢင်းလႄႈတင်းဢူၺ်းၵေႃႉၶဝ်ၼႆႉၵေႃႈ ၵိၼ်ၵျေႃႇလေႃႇၵွၵ်းၵၼ် ၽွင်းၶိင်ႇၶၢဝ်းပီမႂ်ႇ ႁႃႉၵေႃႈ ၼမ်ႉမဝ်းသမ်ႉမူတ်းၼႆႁႄႉလႄႈ ၼၢင်းၼၢင်းၼႆႉသမ်ႉ ပႆၵႂႃႇသိုဝ်ႉၼမ်ႉမဝ်းထႅင်ႈ ဢၼ်တေႃႇၼႃႈၵၼ် တၢင်းတီႈၶဝ်ယူႇၼၼ်ႉ ၶၢမ်ႈတၢင်းၵႂႃႇ ႁဵတ်းၼႆလႄႈ ထိုင်တီႈပေႃးၺႃးၵႃးၽႃႇလူတ်ႉသဵင်ႈၵႂႃႇ ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆဢေႃႈ။ ၼၢႆးသေႃး ဢႃႇယု 35 ပီ ဢၼ်ပဵၼ်ဢူၺ်းၵေႃႉၼၢင်းၼၢင်းၼၼ်ႉၶႃႈၼေႃႈ ၵေႃႈလၢတ်ႈၼႄဝႃႈ ၼၢႆးယေးလဵၼ်းၼႆႉ ႁေႃႈမႃးဝႆးၼႃႇၼေႃႈ လႆႈငိၼ်းသဵင်လင်ၼႆၵေႃႈ ၶဝ်ၼႆႉၵေႃႈ ၸင်ႇလႆႈႁိမ်ၼႅတ်ႈဢွၵ်ႇမႃးတူၺ်း။ ၽိူဝ်ႇဝႃႈမႃးတူၺ်းၼႆၵေႃႈ ႁူပ်ႉထူပ်းႁၼ်ဢူၺ်းၵေႃႉၶဝ်ၼၼ်ႉ ၼွၼ်းဝႆႉယူႇႁိမ်းတၢင်း ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ မိူဝ်ႈတႄႇမၼ်းၼႆႉ ၶဝ်ၵေႃႈဢုပ်ႇဢူဝ်းၵၼ်တင်းၵူၼ်းႁေႃႈၵႃးၶႃႈ။ ၵူၼ်းႁေႃႈၵႃးၼႆႉၵေႃႈ ဢမ်ႇၶႂ်ႈယွမ်းႁပ်ႉၼၼ်ႉၼႃႇ။ မိူဝ်ႈတႄႇမၼ်းၵေႃႈလၢတ်ႈဝႃႈ ၼၢင်းၼၢင်းၼႆႉ ပဵၼ်ၵူၼ်းလႅၼ်ႈၶၢမ်ႈတၢင်းဝႃႈသင်ဝႃႈႁဵတ်းၼႆ။ ၵူၺ်းၵႃႈဝႃႈ ဢုပ်ႇၵၼ်ၵႂႃႇဢုပ်ႇၵၼ်မႃးၼႆၵေႃႈ ႁၼ်ထိုင်ဝႃႈပဵၼ်ၵူၼ်းလုၵ်ႉတီႈမိူင်းႁူမ်ႈတုမ်မႃးမိူၼ်ၵၼ်ၼႆ ၶဝ်ၵေႃႈ ၵၼ်ႇတေႃးယွၼ်းၼွမ်းတေႃႇၵၼ်ႁေ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်ၶၢပ်ႈတူဝ်ၼၢင်းၼၢင်းၼႆႉၶႃႈ ၵႂႃႇတီႈႁူင်းယႃၽုတ်ႉထသေႃးထွၼ်း ပိူဝ်ႈတႃႇပႂ်ႉႁႂ်ႈၺၢတ်ႈပီႈၼွင်ႉ မႃးႁပ်ႉဢဝ်ၵႂႃႇလုမ်းလႃးပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆၶႃႈ။ တွၼ်ႈတႃႇၵူၼ်းႁေႃႈၵႃးတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် ဢဝ်ၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁႃႉၵေႃႈ ၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပေႃးမႃးထွမ်ႇတူၺ်းၸိုဝ်ႈတႄႉၵေႃႈ မိူၼ်ႁၢင်ႈလႄႈပဵၼ်ၸိုဝ်ႈတႆးဝႆႉၼႆၶႃႈၼေႃႈ။ တၢင်းၾၢႆႇထႆးၼႆႉ ၶဝ်တႅမ်ႈဝႃႈ ၼၢင်းၼၢၼ်းၼႆၶႃႈၼေႃႈ NAN ၼႆ။ ပေႃးဝႃႈ ၼႂ်းပပ်ႉၶၢမ်ႈမိူင်းၼႆႉ ၼၢင်းၼႆႉ ၶဝ်သမ်ႉလွၵ်းတူဝ်မၼ်းဝႆႉ NAN ႁဵတ်းၸိူင်ႉၼႆၶႃႈၼေႃႈ။ ၼင်ႇႁိုဝ် ၺၢတ်ႈပီႈၼွင်ႉမၼ်းၼၢင်း သမ်ႉပေႃးတေၸၢင်ႈလႆႈႁပ်ႉႁူႉၼၼ်ႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ လွင်ႈၼႆႉၵေႃႈ တိုၵ်ႉပဵၼ်ၵႂႃႇမိူဝ်ႈၶမ်ႈၶိုၼ်းတီႈပူၼ်ႉမႃးၼႆႉၵူၺ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။